မၢတ်ႈထႄႇ ဢၶၢၼ်းလူင် 19။ ဝၢႆးသေၸဝ်ႈယေႇသု ႁေႃးလၢတ်ႈတြႃးတေႇသၼႃႇၼၼ်ႉ သုတ်းသဵင်ႈယဝ်ႉၸိုင်၊ မၼ်းၸဝ်ႈဢွၵ်ႇသေၵႃႈတီႈဢိူင်ႇၵႃႇလိလေးသေယဝ်ႉ ၶၢမ်ႈၵႂႃႇၽၢႆႇပုၼ်ႉၼမ်ႉယေႃးတၢၼ်ႇ ၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ဢိူင်ႇယုတႃႉဢေႃႈ။ မိူဝ်ႈၼၼ်ႉ ၵူၼ်းပဵၼ်မူႇပဵၼ်ၽုင် ၸွမ်းလင်မၼ်းၸဝ်ႈၵႂႃႇလႄႈ မၼ်းၸဝ်ႈၵေႃႈ ႁႂ်ႈတၢင်းၶႆႈတၢင်းပဵၼ်ၶဝ် ၸိုၼ်ႈႁၢႆဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၽႃႇရိသႄးၵမ်ႈၽွင်ႈ မႃးၸူးတီႈၸဝ်ႈယေႇသု ႁႂ်ႈလႆႈၸၢမ်းတူၺ်းယႃႉယုၵ်ႉမၼ်းၸဝ်ႈလႄႈ လဝ်ႈထၢမ်ဝႃႈ၊ ၵူၼ်းၸၢႆးၼႆႉ မေးမၼ်းၽိတ်းပိူင်ႈၵႃႈသင်သေဢမ်ႇဝႃႈ ပေႃးမၼ်းၶႂ်ႈပႅတ်ႈၸိုင် ၸွင်ႇပိင်းၺၢပ်ႈတြႃး ပၼ်ဢၶႂၢင်ႉႁႂ်ႈမၼ်းပႅတ်ႈမေးမၼ်းလႆႈၶႃႈႁိုဝ်း။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ သူဢမ်ႇတွၼ်ႉလႆႈၽတ်း ဢၼ်မႅၼ်ႈၼႂ်းၵျၢမ်းလိၵ်ႈဢၼ်ဝႃႈ၊ မိူဝ်ႈၵေႃႇၸႃႉႁူဝ်ပိုင်းၼၼ်ႉ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်ၼၼ်ႉ ၽၢၼ်ႇသၢင်းပဵၼ်ၵူၼ်းၸၢႆးၵူၼ်းယိင်းၼၼ်ႉႁိုဝ်း။ ၽြႃးပဵၼ်ၸဝ်ႈမီးဢမိင်ႉလႄႈဝႃႈ၊ ၵွပ်ႈပိူဝ်ႈလွင်ႈတၢင်းၼၼ်ႉလႄႈ ၵူၼ်းၸၢႆးတၵ်းလႆႈၽၢတ်ႇဢွၵ်ႇသေ ပေႃႈမႄႈမၼ်းသေယဝ်ႉ ႁူမ်ႈပွင်းလူၺ်ႈမေးတူဝ်ၸဝ်ႈၵဝ်ႇလႄႈ ၶဝ်သွင်ၵေႃႉၼၼ်ႉ ပဵၼ်မႃးၼိူဝ်ႉလိူတ်ႈလဵဝ်ၵၼ်ဢေႃႈ ဝႃႈၼင်ႇၼႆလႄႈ ၶဝ်ၼၼ်ႉ ပဵၼ်သွင်ၵေႃႉဢမ်ႇၸႂ်ႈ၊ ပဵၼ်ၵေႃႉလဵဝ်ၵၼ်ယဝ်ႉဢေႃႈ။ ပိူဝ်ႈၼႆလႄႈ ဢၼ်ၽြႃးပဵၼ်ၸဝ်ႈဢဝ်ၽၢၵ်ႇဢဝ်ႁွမ်းၵၼ်ၼၼ်ႉ ယႃႇပေႁႂ်ႈၵူၼ်းဢဝ်ၽၢတ်ႇဢဝ်ယၢၼ်ၵၼ် ဝႃႈၼင်ႇၼႆဢေႃႈ။ ၵူၼ်းၵိူင်းၽႃႇရိသႄးၶဝ်သမ်ႉ လဝ်ႈထၢမ်ထႅင်ႈလႄႈဝႃႈ၊ ပေႃးပဵၼ်ၼႆ ႁဵတ်းသင်လႄႈ မူဝ်းသေႇ သမ်ႉပိင်းၺၢပ်ႈဝႆႉ ႁႂ်ႈၵူၼ်းၸၢႆး ပၼ်လိၵ်ႈပုတ်းလိၵ်ႈၶၢတ်ႇလႄႈ ပႅတ်ႈမေးမၼ်း ၸိူဝ်ႉၼင်ႇႁိုဝ်ၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ပိူဝ်ႈဢၼ်ႁူဝ်ၸႂ်သူ ဝႃႈယၢပ်ႇသွၼ်ႇၶႅင်ၼႃႇၽႅဝ်လႄႈ မေႃးသေႇၸင်ႇလႆႈပိင်းၺၢပ်ႈႁႂ်ႈသူပႅတ်ႈမေးယဝ်ႉ။ ၼႂ်းဝႃႈၼၼ်သေၵေႃႈ မိူဝ်ႈၵေႃႇၸႃႉၽၢၼ်ႇသၢင်းၼၼ်ႉ ဢမ်ႇပဵၼ်ၸိူဝ်ႉၼင်ႇၼၼ်။ ၵဝ်ပိင်းၺၢပ်ႈၸမ်ႉ၊ လိူဝ်သေတၢင်းဢၼ်မေးမၼ်းလဵၼ်ႈၽူဝ်ၼွႆႉၼၼ်ႉ ပေႃးၵူၼ်းၸၢႆးပႅတ်ႈမေးမၼ်းလႄႈ ၶိုၼ်းဢဝ်မႄႈယိင်းတၢင်ႇၵေႃႉၸိုင်၊ ၵေႃႉၼၼ်ႉ ၽိတ်းပိူင်ႈမေးတူဝ်ၸဝ်ႈၵဝ်ႇဢေႃႈ။ ၵေႃႉဢၼ်မႃးဢဝ်မေးဢၼ်မၼ်းပႅတ်ႈၼၼ်ႉၵေႃႈ ၵေႃႉၼၼ်ႉ ၽိတ်းပိူင်ႈမေးပိူၼ်ႈယဝ်ႉ ဝႃႈၼင်ႇၼႆဢေႃႈ။ တပႄးၸဝ်ႈတင်းလၢႆ သုတ်းၸမ်မၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ လူၺ်ႈလွင်ႈၽူဝ်လွင်ႈမေးၼႆႉ ပေႃးပဵၼ်ထၢၼ်ႇၼႆႉၸိုင် ဢမ်ႇလီဢဝ်ၵၼ်ယဝ်ႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈၶဝ်လႄႈဝႃႈ၊ လွင်ႈတၢင်းၼႆႉၸိုင် ပဵၼ်လႆႈၵူႈၵေႃႉဢမ်ႇၸႂ်ႈ။ ၵေႃႉဢၼ်ၽြႃးပဵၼ်ၸဝ်ႈၶိုင်ပွင်ပၼ်ၼၼ်ႉ ၸိူဝ်းၼၼ်ႉၵူၺ်းၸၢင်ႈပဵၼ်လႆႈဢေႃႈ။ တၢင်းဢၼ်ဢမ်ႇတႄႇၼႃႈႁိူၼ်းၼၼ်ႉ မီးလၢႆၸိူဝ်ႉလၢႆပိူင်ဢေႃႈ။ မၢင်ၵေႃႉဢမ်ႇမီးႁႅင်းတူဝ်ၵႃႇယႃႉ တႃႇတေတႄႇၼႃႈႁိူၼ်းၼၼ်ႉ ပဵၼ်မႃးၵႃႈၼႂ်းတွင်ႉမႄႈမၼ်းဢေႃႈ။ မၢင်ၵေႃႉၵေႃႈ ယႃႉပႅတ်ႈႁႅင်းတူဝ်ၵႃႇယႃႉတူဝ်ၸဝ်ႈၵဝ်ႇလႄႈ ဢမ်ႇတႄႇၼႃႈႁိူၼ်း။ ၵူၺ်းၵႃႈ မီးၵူၼ်းၵမ်ႈၽွင်ႈ ဢၼ်ၶျူၵ်ႈၵၢၼ်ႈႁႅင်းတူဝ်ၵႃႇယႃႉတူဝ်ၸဝ်ႈၵဝ်ႇ ပုၼ်ႈဢၵျူဝ်းမိူင်းၵၢင်ႁၢဝ်ဢေႃႈ။ ႁႂ်ႈၵေႃႉဢၼ်ပဵၼ်ၸိူဝ်ႉၼင်ႇၼႆလႆႈၼၼ်ႉၵူၺ်း ႁပ်ႉတုင်းဢဝ်ၵႂၢမ်းၼႆႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၵူၼ်းၵမ်ႈၽွင်ႈ ဢွၼ်ၵၼ်ဢဝ်လုၵ်ႈဢွၼ်ႇၶဝ်ႈမႃးၸူးတီႈၸဝ်ႈယေႇသု ပုၼ်ႈလွင်ႈၼင်ႇႁိုဝ် မၼ်းၸဝ်ႈတၵ်းဢဝ်မိုဝ်းတၢင်ႇလႄႈ ပၼ်တၢင်းလီဢေႃႈ။ ၵူၺ်းၵႃႈ တပႄးၸဝ်ႈတင်းလၢႆ တၢင်ႇဢပျတ်ႈတီႈၶဝ်ဢေႃႈ။ ၸဝ်ႈယေႇသုၸင်ႇလၢတ်ႈလႄႈဝႃႈ၊ ႁႂ်ႈလုၵ်ႈဢွၼ်ႇၸိူဝ်းၼၼ်ႉမႃးၵႃႈတီႈၵဝ်တႃႉ၊ ယႃႇပေႁႄႉတၢင်းၶဝ်။ ၵွပ်ႈၸိူဝ်ႉႁိုဝ်လႄႈဝႃႈၸမ်ႉ၊ မိူင်းၵၢင်ႁၢဝ်ၸဝ်ႈပဵၼ်မိူင်းၶဝ်ၸိူဝ်ႉၼင်ႇၼႆၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈယိုၼ်ႈမိုဝ်းတၢင်ႇၵႃႈၼိူဝ်ၶဝ်သေလႄႈ ပၼ်တၢင်းလီၵႃႈၼိူဝ်ၶဝ်ယဝ်ႉၸင်ႇ ဢွၵ်ႇသေၵႃႈတီႈၼၼ်ႈၵႂႃႇဢေႃႈ။ မီးဝၼ်းၼိုင်ႈ ၵူၼ်းၵေႃႉၼိုင်ႈ မႃးၸူးတီႈၸဝ်ႈယေႇသုလႄႈ လဝ်ႈထၢမ်ဝႃႈ၊ သြႃႇၸဝ်ႈ မျၢတ်ႈလီတီႈၶႃႈ။ ၼင်ႇႁိုဝ်ၵဝ်ၶႃႈတေလႆႈဢသၢၵ်ႈထႃႇဝရႃႉၸိုင် ထုၵ်ႇလီႁဵတ်းတၢင်းလီဢၼ်လႂ်ၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုလၢတ်ႈလႄႈဝႃႈ၊ ႁဵတ်းသင်လႄႈမႂ်းႁွင်ႉၵဝ်ဝႃႈ မျၢတ်ႈလီၸိူဝ်ႉၼင်ႇႁိုဝ်။ ဢၼ်မျၢတ်ႈလီၼၼ်ႉ မီးသူလဵဝ်ၵူၺ်းဢေႃႈ။ ပေႃးမႂ်းၶႂ်ႈၶဝ်ႈၼႂ်းတၢင်းဢၼ်ဢသၢၵ်ႈလိပ်းၸိုင် ၵမ်ၵျၢင်ႉပိင်းၺၢပ်ႈတြႃးၸဝ်ႈတင်းလၢႆတႃႉ ဝႃႈၼင်ႇၼႆဢေႃႈ။ မၼ်းသမ်ႉလဝ်ႈထၢမ်လႄႈဝႃႈ၊ ဢၼ်လႂ်ၶႃႈ ဝႃႈၼင်ႇၼႆလႄႈ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ယႃႇပေဢဝ်ဢသၢၵ်ႈၵူၼ်းတၢႆ၊ ယႃႇပေၵူတ်ႉမေးပိူၼ်ႈ၊ ယႃႇပေလၵ်ႉပိူၼ်ႈ၊ ယႃႇပေၶၢမ်ႇသၢၵ်ႈသေႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ၊ ရူဝ်ႇသေႇၵူဝ်ယမ်ပေႃႈမႄႈမႂ်းတႃႉ၊ ႁၵ်ႉၵူၼ်းဢၼ်ၸပ်းသႅင်ႇၵၼ်တင်းမႂ်း မိူၼ်ၸိူဝ်ႉၼင်ႇမႂ်းႁၵ်ႉတူဝ်ၸဝ်ႈၵဝ်ႇတႃႉ ဝႃႈၼင်ႇၼႆဢေႃႈ။ ၵူၼ်းၼုမ်ႇၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ပိင်းၺၢပ်ႈတြႃးၸိူဝ်းၼႆႉ ၵဝ်ၶႃႈၵမ်ၵျၢင်ႉၸွမ်းၵူႈသဵၼ်ႈယဝ်ႉၶႃႈဢေႃႈ။ လူဝ်ႇႁဵတ်းဢၼ်လႂ်ထႅင်ႈလူးၵွၼ်ႇၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ၶိုၼ်းလၢတ်ႈဝႃႈ၊ ပေႃးမႂ်းၶႂ်ႈပဵၼ်ဢၼ်ၸေးၸုမ်ႇၸိုင်၊ ၵႂႃႇလႄႈ ၶၢႆဢုၵ်ႉၸႃႇၶူဝ်းလဵင်းမႂ်း ၵႃႈမီးတင်းသဵင်ႈတင်းလူင်သေလႄႈ ဢဝ်ငိုၼ်းဢၼ်မႂ်းလႆႈၸိူဝ်းၼၼ်ႉ ၸႃႇၵႃႉၽေးၸွၼ်းပၼ်ၵူၼ်းၽၢၼ်တင်းလၢႆတႃႉ။ ပေႃးမႂ်းႁဵတ်းၸိူဝ်ႉၼင်ႇၼၼ်ၸိုင်၊ မႂ်းတၵ်းလႆႈၽၢၼ်ႇတႃႇၵႃႈၼိူဝ်ၵၢင်ႁၢဝ်ၸဝ်ႈပုၼ်ႉဢေႃႈ။ ႁဵတ်းၼၼ်ယဝ်ႉၸင်ႇ မႃးၸွမ်းပႃႈလင်ၵဝ်တႃႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းၼုမ်ႇၼၼ်ႉ လႆႈငိၼ်းၵႂၢမ်းၸိူဝ်ႉၼင်ႇၼၼ်ၸိုင်၊ မီးႁူဝ်ၸႂ်ဢၼ်ငိူဝ်ႈငဝ်သေလႄႈ ဢွၵ်ႇၵႂႃႇ၊ ၵွပ်ႈပိူဝ်ႈမၼ်းပဵၼ်ၵေႃႉဢၼ်မၢၵ်ႈမီးငိုၼ်းၶမ်းၼမ်ၼႃႇၼၼ်ႉဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု သင်ႇလၢတ်ႈတီႈတပႄးၸဝ်ႈတင်းလၢႆလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵူၼ်းမၢၵ်ႈၵူၼ်းမီး တေၶဝ်ႈၵႃႈၼႂ်းမိူင်းၵၢင်ႁၢဝ်ၸဝ်ႈ ယၢပ်ႇၼႃႇလူင်လၢင်ဢေႃႈ။ ၵဝ်သမ်ႉဝႃႈထႅင်ႈၸမ်ႉ၊ ၵူၼ်းမၢၵ်ႈၵူၼ်းမီး တေၶဝ်ႈၵႃႈၼႂ်းမိူင်းၵၢင်ႁၢဝ်ၸဝ်ႈ ယၢပ်ႇၼႃႇသေၵလႃႇဢူၵ်ႉ လၢၼ်ႁူးၶဵမ်လူးၵွၼ်ႇဢေႃႈ ဝႃႈၼင်ႇၼႆဢေႃႈ။ တပႄးၸဝ်ႈတင်းလၢႆ လႆႈငိၼ်းၵႂၢမ်းၼၼ်ႉလႄႈ ၵႂၢင်ႈၸႂ်ယုင်ႈၸႂ်ၼႃႇလူင်လၢင်လႄႈ လၢတ်ႈဝႃႈ၊ ပေႃးပဵၼ်ၼႆ ၽူႈလႂ်တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်လႆႈၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယႅၵ်ႉတူၺ်းၶဝ်သေလႄႈ လၢတ်ႈဝႃႈ၊ လွင်ႈတၢင်းၼႆႉၸိုင် ၵူၼ်းဢမ်ႇတၢတ်ႈၼိူင်ႇလႆႈ။ ၼႂ်းဝႃႈၼၼ်သေၵေႃႈ ပုၼ်ႈၽြႃးပဵၼ်ၸဝ်ႈၸိုင် မၼ်းၸဝ်ႈတၢတ်ႈၼိူင်ႇလႆႈၵူႈၸိူဝ်ႉၵူႈပိူင်ဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရု လဝ်ႈလၢတ်ႈလႄႈဝႃႈ၊ တူၺ်းၶႃႈလူးၸဝ်ႈ၊ ႁဝ်းၶႃႈၸုၼ်ႉပႅတ်ႈၵႃႈမီးတင်းသဵင်ႈတင်းလူင်လႄႈ ၸွမ်းလင်ၸဝ်ႈႁဝ်းယူႇၶႃႈယဝ်ႉ။ ႁဝ်းၶႃႈတၵ်းလႆႈၶၢမ်ႇဢဝ် ဢၵျူဝ်းဢီႈသင်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၵဝ်လၢတ်ႈဢၼ်ၸိုဝ်ႈၸႂ်ႈမၼ်းတီႈသူဢေႃႈ။ မိူဝ်ႈဢၼ်လုၵ်ႈၵူၼ်း လႆႈၼင်ႈပလၢင်ႇဢၼ်မီးမုၼ်ၽုင်းယႂ်ႇၼႃႇ ၼႂ်းၸူဝ်ႈၸၢတ်ႈဢၼ်မႂ်ႇၼၼ်ႉ၊ သူတင်း 12 ၵေႃႉ ဢၼ်ပဵၼ်တပႄးၵဝ်ၸိူဝ်းၼႆႉ တၵ်းလႆႈၼင်ႈလူၺ်ႈၵဝ် ၵႃႈၼိူဝ်ပလၢင်ႇၽႂ်မၼ်းလႄႈ ၸီႇယၢင်ႇတြႃးၵႃႈၼိူဝ်ၸိူဝ်ႉၶိူဝ်းဢိသရေး 12 ၶိူဝ်းၼၼ်ႉဢေႃႈ။ မိူၼ်ၸိူဝ်ႉၼင်ႇၼၼ် ၽူႈလႂ်သေဢမ်ႇဝႃႈ ၵေႃႉဢၼ်ၸုၼ်ႉပႅတ်ႈ ၸႃႉၸဵမ်ႁိူၼ်းယေး ပီႈၼွင်ႉၸဵမ်ယိင်းၸဵမ်ၸၢႆး ပေႃႈမႄႈလုၵ်ႈလၢင်း ဢိတ်ႇတင်း သူၼ်ႁႆႈလွၵ်းၼႃးတင်းလၢႆ ပုၼ်ႈၼႃႇမႃႉၸိုဝ်ႈသဵင်ၵဝ်ၼၼ်ႉ၊ ၵေႃႉၼၼ်ႉ တၵ်းလႆႈၶၢမ်ႇဢဝ်ဢၵျူဝ်းပၢၵ်ႇပုၼ်ႈဢမ်ႇၵႃး တၵ်းလႆႈၶၢမ်ႇဢဝ်ဢမူၺ်ႇဢသၢၵ်ႈထႃႇဝရႃႉဢေႃႈ။ ၵူၺ်းၵႃႈ တေမီးၵူၼ်းၼမ်ၼႃႇ ဢၼ်တူၵ်းဢွၼ်တၢင်းၼၼ်ႉ တၵ်းတူၵ်းလိုၼ်းလႄႈ ၶဝ်ၸိူဝ်းဢၼ်တူၵ်းလိုၼ်းၼၼ်ႉ တၵ်းတူၵ်းဢွၼ်တၢင်းဢေႃႈ ဝႃႈၼင်ႇၼႆဢေႃႈ။